ဢဝ်လႄႈ မႃးႁဵတ်းႁိူၼ်းၵၼ်ၼႆႉၼႆႉ။ ဢၢႆႈလုၵ်ႈပုၼ်ႉႁဝ်းၼၼ်ႉၼႃႇ ဢိင်မႃး ဢၢႆႈယႃႇႁဝ်း သူမ်ၽဵတ်ႉဢႃႈၼႃႇ။ ဢေႃႈ။ လုၵ်ႈပုၼ်ႉၼၼ်ႉၼႃႇ။ လူင်းႁူၵၼ်လၢႆၵေႃႉယဝ်ႉ သွင်ၵေႃႉပီႈၼွင်ႉ။ ဢူဝ်ႈ ဢူဝ်ႈ ဝၼ်းႁွင်ႉလွႆၶွၵ်ႉၵေႇ။ ဢဝ်လုၵ်ႉၵႃႈၼၼ်ႉ။ ဢူဝ်ႈ လႄႇပၢင်ဢုင်။ မိူဝ်ႈလႄႇပၢင်ဢုင် ၸွမ်းတႆးၵေႃႉ။ ထိုင်ဝၢၼ်ႈႁူၺ်ႈၶိူဝ်သူမ်ႈလႅဝ်ႉ။ ဢူဝ်ႈ ยังจะวิ่งมาตัดหน้าอยู่ တၢင်းမိူဝ်းပၢင်ဢုင်။ ၸူဝ်ႈမီးท่องเที่ยวၼႆႉၼႃႇ ပိူၼ်ႈႁဵတ်းတၢင်းလီမႃးၼႆႉၼႃႇ ၵူႈပွၵ်ႈလႆႈပဵၼ်ၵုမ်ႇပဵၼ်ဢုင်ႇၼႃႇ။ ပႅၵ်ႇ ပႃႇပႅၵ်ႇ တူၼ်ႈပႅၵ်ႇလၢႆလၢႆ ၵူၼ်းထႆးပိူၼ်ႈႁွင်ႉဝႃႈ တူၼ်ႈသူၼ်ၼေႃႈ ပႃႇသူၼ်။ ႁွတ်ႈယဝ်ႉ ႁွတ်ႈယဝ်ႉ ႁွတ်ႈပၢင်ဢုယဝ်ႉ။ ထႆးႁွင်ႉ မူႇဝၢၼ်ႈရူမ်ထႆး ဝၢၼ်ႈရူမ်ထႆး။ ၽၢၵ်ႇသိုဝ်ႉသင်ဢႃႈ။ တၢင်းႁဝ်းႁဵတ်းလီဢဝ်ၼႆၼေႃႈ မၼ်းမႃးလၢႆပီ တႄႉ ၵိတ်ႉတႄႉ ၵိတ်ႉမိူၼ်ၵဝ်ႇၼႃႇ။ မႃး လုင်းၼႃႉ ႁူမ်သတေး ပၢင်ဢုင် မႃးထိုင်ဢၢင်ႇၵဵပ်းၼမ်ႉပၢင်ဢုင်လႄႈၶႃႈ။ ၽၢႆပၢင်ဢုင် ဢၢင်ႇၵဵပ်းၼမ်ႉ သိုဝ်ႈ โอ้ ยังมีนักท่องเที่ยว လုၵ်ႉၵႃႈၼႆႈၵွၼ်ႇၼႃႇ မိူင်း 44 ၵီႇလူဝ်ႇၵွၼ်ႇၼေႃႈ။ ၼၼ်ႉၼေႃႈ ၵႆလူး ၶိုၼ်ႈလွႆ။ วันนี้มาเที่ยวปางอุ๋ง ဢိူၺ်း ၸွင်ႇႁၢင်ႈလီ ၸွင်ႇႁၢင်ႈလီ။ ยินดีต้อนรับ တူႈ တွင်ႈၶႅမ်ႉၶႃႈၼႃႇ။ ပၢင်ဢုင် ပၢင်ဢုင်။ ၵူၼ်းမႃးဝဵတ်ႉပႃ မီးၵူၼ်းမႃးတူၵ်းပႃတူၺ်းၼႆႉ။ อยู่ปางอุ๋งครับ นี่หยัง อ๋อ พอดีพี่จะขึ้นไปเอาอย่างว่าที่เปิ้นนั้น เอกสารอะหยังนะ แม่นตอมกดยาหั่นน่ะ ที่พี่ไปแป๋งที่สุริโยงอะ เปิ้นแป๋งกิน เดี๋ยวนี้เปิ้นแป๋งเครื่องหมายแล้ว เปิ้นขึ้นไปเอาหรือเปล่า มาป้าพาก่อนเนี่ย เออ ป้าพา เออ อ๋อ เดี๋ยวลงไปเอาก็ได้ รถกำลังลงไปอยู่เนี่ย เออ เออ บอกว่าเป็นของพิธาที่มีนายกรณี ไม่เท่าเนี่ย อะหยัง ไม่เท่าอันกอ อะหยังนั้นน่ะ บอกเขาเปิดร้านนะเด้อ เพราะว่าเขาทำผู้ใหม่ อ๋อ เออ ที่ร้านสุริโยงนะ ร้านสุริโยง ฮะ สุริโยงใช่ไหม จ้ะ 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 เปิ้นบอกว่าเปิ้นเพิ่งไปเอาได้เลยล่ะ ไปบอกว่าพี่ชายใจมาเอาอยู่ได้ ครับผม เพราะว่ามันมีใบหยัง เปิ้นทำหื้อใหม่ เพราะว่าเปิ้นทำผิดแล้วเปิ้นแก้หื้อใหม่ ได้ครับ จ้ะ จ้ะ ครับ ถ้าอยากได้ก็อันปิ๊กมาก็ได้เด้อ เดี๋ยวพี่อุ้มกับเปิ้นเด้อ อ๋อ ได้ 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 จ้ะ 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 น่ะ น่ะ เออ ก็เป็นพ่อเลยครับป้า โอ้โห ดูสาวรถเขาสามลูกหน้าหื้อน่ะ เออ มาใหม่แล้ว เออ อ๋อ มาแต่เมื่อน่ะ เนี่ย หลวงปู่วัดผ้าเหรอ แปดคำ อ๋อ หลวงปู่แปดคำเหรอ วันละเจ็ดคำ เอาโล ชื่อว่าหมักใหม่ได้อีกเหรอนะ เออ ก็ดูไปซื้อ ซื้อบุญเดิมมันจะหื้อ เออ ชื่อวันร่วมนะ อ๋อ อ๋อ ลานั่น สี่ สี่อัน อ๋อ แล้วก็ลงกันซื้อ เดี๋ยวหื้อ ไอ้เขาพักอ่ะ พักอ่ะ เอาละ ต้อมย้วนดีกว่านะ ใช่ครับ ဢႃႇၵၢတ်ႇလီ ဝၢၼ်ႈႁဝ်းၼႆႉ မီးလႂ်ထႅင်ႈၼေႃႈ။ မီးလႂ်ထႅင်ႈၼေႃႈ။ မိူၼ်ငိုၼ်းငိုၼ်းၼမ်ၼမ်။ တီႈပဵင်းမီးၼေႃႈ ယူႇၸွမ်းပၢၼ်တႃပႅတ်ႈၼႆႉ။ ဢဝ်ဝႃႈလွႆး ဢၢႆႈမႄႈႁွင်ႈသွၼ်ၼႆႉ ပိုၼ်ႉတီႈမၼ်းမီးလွႆးၼႆႉ တီႈပဵင်းမီးမွၵ်ႈႁႂ်ႈ 20-30% ၼႆႉ လိူဝ်ၼၼ်ႉပဵၼ်လွႆလၢႆလၢႆၼႆႉလူး။ ဢၢႆႈထွမ်ႇၵႂၢမ်းၼႆႉ ပိူဝ်ႈၶိူင်ႈသဵင်လီ မၼ်းၵေႃႈလီထွမ်ႇဢိတ်းၼႃႇ။ ပိူဝ်ႈၶိူင်ႈသဵင်ၸလႄႈ ၸလႄႈၼႆႉၵေႃႈ ဢမ်ႇလီထွမ်ႇ။ ไทยเกาะ ไทยเกาะ เพื่อนครับ เพื่อน ใครมาเที่ยวแม่ฮ่องสอนนะ โทรหาเขาได้ รถรับจ้าง สองแถวรับจ้างเนาะ ၼၢၼ်းၼၢၼ်း တေမီးလႅတ်ႇႁႂ်ႈပွၵ်ႈၼႃႇ။ မိူဝ်ႈၼႆႉ မီးမွၵ်ႇႁႂ်ႈ မီးတႄႉလႅတ်ႇ။ ဢႃႈ ဝၼ်းၼၼ်ႉၼႆႉ ၶႅမ်ႉၼႃႇ လူင်းမႃးဝၼ်းၼၼ်ႉ ၶပ်းလူတ်ႉၶိူင်ႈမၼ်း ၸၢင်ႈယူႇထႆး မွၵ်ႇမႃးလႆႈ ဢႃးလူဝ်း ဢေႈ ၸႂ်ႈ။ พระตำหนักปางตอง မႃး ဢိူဝ်ႈ ၵေႃႈပႆထူဝ်းႁႃ 28 ဢူင်းသႃ။ တႃႇႁဵတ်းမိူဝ်ႈဝၼ်းဢမ်ႇမႃးၼႆႉ ၸိူင်ႉၼႆ။ ၸဝ်ႈ ၸႃႉၶီႇၶႃးႁႃႉ။ ထိုင်မိူင်းပေႉ။ ၼၼ်ႉလီၼႃႇ သၼ်ယႃးၼႃႇ မၼ်းဢဝ်တႃႇဝၼ်းထီႉႁၢင်ႈၼၼ်ႉၼႆႉၼႃႇ ၶႂ်ႈၼၼ်ႉၼႃႇ။ ဢၼ်ၼႆႉ မိူဝ်ႈလႅၵ်ႈလႅၵ်ႈ ၵေႃႈထၢင်ႇဝႃႈ လူတ်ႉထူဝ်းမႃးၸွတ်ႇဝႃႈၼႆ ဢၢႆႈၵျွင်းၶဝ်တႅင်ႇဢဝ်ႁႂ်ႈ။ ပီႈပိူၼ်ႈမႃးယဝ်ႉ။ တေၸူးၸဵင်ႇၵႂႃႇၵုင်းထဵပ်ႈဝႃႈၼႆ။ ၼႆႉ မၼ်းလီၼႃႇ ၼႆႉၼႃႇ တေမူတ်းယဝ်ႉၼႃႇ မၼ်းၼႆႉ။ ၸႂ်ႈႁႃႉ။ တႄႉထူဝ်းၼႃႇ ထူဝ်းလီတီႈသုတ်းဢႃႈ ယူႇလွႆၼၼ်ႉၼႃႇ။ တႄႉတီႈထႅၵ်ႇၵေႃႈ ဢမ်ႇလႆႈၵိၼ်။ ယိင်ႈမၼ်းထုၵ်ႇၶေႃႈ ယိင်ႈပိူင်ၼႃႇ။ မၼ်းထုၵ်ႇၶေႃႈလႄႈ ၶႅၼ်းၼႃႇၼႃႇ ပိူဝ်ႈၾႆးလပ်းၼႆၵေႃႈ ၸႂ်ႉဢမ်ႇလႆႈဢႃႈ ၼႆႉ ပိူဝ်ႈၾႆးလပ်း ယူႇလႆႈႁိုင်ၼႆၼႃႇ။ ၼႆႉ မၼ်းတေမူတ်းၼႃႇ။ ၸမ်ဝၼ်းၼၼ်ႉၼႃႇ။ ႁႃႉ။ ၸမ်ဝၼ်းၼႃႇယဝ်ႉ။ ၸမ်ဝၼ်းၼၼ်ႉၼႃႇ ပိူၼ်ႈၸမ်ဝၼ်းၼၼ်ႉၼႃႇ။ ပၢႆးယင်းလႅင်ဢေႃႈၼေႃႈ။ ပၢႆးလႅင် ပေႃးဢဝ်သိူဝ်ႈၶိုၼ်ႈၼႃႇ မၼ်းၼႃႇ လူင်းၶိုၼ်ႈ။ ပွၵ်ႈၼႆႉ တမ်းရူတ်ႇၵႆႉ တင်ႈလၢၼ်ႇၵၼ်ၼႆႉၼေႃႈ။ တင်ႈၵၼ်ၼႆႉ တူတ်ႇမွၵ်ႈၵၼွၵ်ႈ တူတ်ႇဝတ်း တူတ်ႇပႃးၼႆႉ မႃးၼႆႉ ၶႂ်ႈၺႃးတႃႇသေႇ။ ပေႃးလူင်းမုၼ်းမႃးလႆႈ ၶွမ်ႇသႂ်ႇမူၵ်ႇၵၼ်ၼွၵ်ႈၶဝ် ၺႃးၵိၼ်။ မူၵ်ႇၵၼ်ၼွၵ်ႈ 400-500 ဢေႃႈ။ ၶွမ်ႇသႂ်ႇၼႃႇ။ ပႃးပႃး 500 500။ ၵႃႈႁႅင်းဝၼ်း ၼမ်လႆ လူးၼေႃႈ ၵၼ်ၼႆၼေႃႈ။ 300 ဢေႃႈ ပႆႇယၢပ်ႇ။ ဢၼ်ၼႆႉ ၼၢင်းလၢဝ်လၢဝ်ၼႆႉၼေႃႈ။ ႁႃႉ။ ၼၢင်းလၢဝ်လၢဝ်။ ဝဵၵ်ႉၵၢတ်ႇၼႃႇ။ ၶၢတ်ႇတူၺ်းလုၵ်ႈၶႃႉၶႃႈ။ ၶွင်ၼႆႉ ၶွင်ၵူဝ်ႁွင်ႉၵွၼ်ႇ လႆႈၶႃႈၼႃႇ။ ႁွင်ႈသွၼ်ၼႆႉၵေႃႈ ထူၼ်ႈၽီၼႆႉၼႃႇၼေႃႈ လူတ်ႉၶိူင်ႈ။ ၶိူင်ႈၼမ်မႃးတႄႉၼေႃႈ။ ၵၢတ်ႇလႅင်းဢေႃႈ။ ၵၢတ်ႇလႅင်းၼႆႉ ပဵၼ်ၵႂၢမ်းမိူင်းၼႃႇ။ ပဵၼ်တၢင်းႁဝ်းလႆႈၵၢတ်ႇ ဢီႈသင်ဝႃႈ ၵၢတ်ႇ တွၼ်ႈၼႆႉၼေႃႈ ၵၢတ်ႇၵၢင်ၶမ်ႈၼေႃႈ။ ၵၢတ်ႇလႅင်း ပဵၼ်ၵႂၢမ်းမိူင်း။ ငူင်ႈလႄႈဝူၺ်း။ ပတိတ်ႉၸွင်ႈၶမ်း ဝတ်ႉၽြႃးထၢတ်ႈလွႆၵွင်မူ။ ใจเย็นนะ อย่าเพิ่งเลี้ยวมา โอ้ มอไซค์ออกมานะ ไม่มองขวาเลย มองมา ถึงขนส่งแม่ฮ่องสอนแล้ว ไง ขนส่งแม่ฮ่องสอน ไตเฮาฮ้องว่า ตาโลด นี่นะ ตาโลดแม่ฮ่องสอน ၵၼ်းၼႆႉယူႇဝႃႈ ၵၼ်းၼႆႉၵေႃႈ ၵၼ်းပုၼ်ႉဝႃႈ။ မႆႉထမ်ႇမတႃႇ။ ၼႃႈတေၵၼ်းၼႆႉ။ ถึงขนส่งแม่ฮ่องสอนแล้วครับ